ၶဝ်ႈမႃး မၼ်းတေယၢင်ႇၶႃႈၼႃႇ မၼ်းဢဝ်ၶဝ်ႈမႃးၶူႈ ယုၵ်ႉၶိုၼ်ႈ ဝၢင်းလူင်း ယုၵ်ႉၶိုၼ်ႈ ဝၢင်းလူင်း မၼ်းၶူႈၶဝ်ႈၶႃႈၼႃႇ ႁူႉမၼ်းတေယၢင်ႇၶႃႈၼေႃႈ။ ယဝ်ႉၵေႃႈ ဢဝ်ၵုင်ႈမႃးဝၢင်းၼိူဝ်ၶဵင်ႇၶႃႈၼႃႇ။ ယဝ်ႉၵေႃႈ မၼ်းမႃးၸႅၼ်ႇၵၼ်ၶႃႈၼႃႇ။ မၼ်းၵႆႉၼႃႇၼေႃႈ။ တူၺ်းလူး တူဝ်မၼ်းတေယၢင်ႇၵေႃႈ ႁူႉၶႃႈ ၸႅၼ်ႇႁၢင်ႈလီ တေႁၢင်ႈလီဝႃႈ ၸႂ်ႉၶၢဝ်းယၢမ်းႁိုင်ဝႆႉၶႃႈၼႃႇ တူၺ်းတႄႉ။ ယဝ်ႉၵေႃႈ ဢဝ်ပူႁၢင်ႈပဵတ်း တေဢဝ်ၵုင်ႈမႃးၵွင်ႁႂ်ႈၵမ်းၵွၼ်ႇ တေသႂ်ႇၼႃႇၶႃႈၼႃႇ။ လူဝ်ႇပိူင်ယိပ်းသႂ်ႇၼၼ်ႉ ပေႃးငၢႆႈၼႃႇၼေႃႈ မၼ်းႁဵတ်းႁႂ်ႈမၼ်းယၢပ်ႇၶႃႈၼႃႇ။ ယဝ်ႉၵေႃႈ ဢဝ်ၼမ်ႉၶႅင်မႃး ႁူႉတေယၢင်ႇ တေမႃးသုၵ်ႈၽၵ်းၵၢတ်ႇလုင်းၶႃႈယဝ်ႉ။ ၽၵ်းၵၢတ်ႇၶၢဝ်ၶႃႈၼႃႇ ပိူင်ၵႂၢမ်းထႆးၼေႃႈ။ သုၵ်ႈၵႂႃႇသုၵ်ႈမႃး တွင်ႈသုၵ်ႈၼမ်ႉၶႅင်ၶႃႈၼႃႇ သုၵ်ႈၼမ်ႉယိုဝ်းယိုဝ်းမဝ်ၶႃႈၼေႃႈ။ ယဝ်ႉၵေႃႈ ဢဝ်ၼႅပ်ႇမႃး တႃႇတေၵွၵ်းၼၼ်ႉ ၸႂ်ႉမိုဝ်းလၢႆလၢႆၵွၵ်း မၼ်းပဵၼ် ဢဝ်ပဵၼ်ၼႆၵေႃႈ ယူႇမၼ်းပဵၼ်ၼႃႇ လၢႆးမၼ်းႁဵတ်းႁႂ်ႈယၢပ်ႇ တူၺ်းလူး။ ယဝ်ႉၵေႃႈ ဢဝ်မႆႉလုၵ်ႈသိၼ်ႈမႃးသဵပ်ႇၶႃႈၼႃႇ ၼင်ႇႁိုဝ် တေဢမ်ႇတူင်ႉၵႂႃႇတူင်ႉမႃးၶႃႈၼေႃႈ တူၺ်းလၢႆးမၼ်းၼႆႉ။ လူး ဢဝ်ၼမ်ႉမၼ်းမႃးသႂ်ႇ ဢဝ်ၸေႈၸဵတ်ႉမိုဝ်းမႃး ထူၵႂႃႇထူမႃးၶႃႈၼႃႇ။ ယဝ်ႉၵေႃႈ လွၵ်းလၢႆးယၢင်ႈ ပိူၼ်ႈႁဵတ်းႁႂ်ႈတီႈယၢင်ႈမႃးၵေႃႈ မၼ်းဢမ်ႇယႃႉ ၼၼ်ႉ ဢဝ်ၼမ်ႉမႆႈမႃးသႂ်ႇၶႃႈၼႃႇ မီႇလႅင်ၶႃႈၼႃႇ မၼ်းမႃးၸေႈၼမ်ႉမႆႈၼေႃႈ။ ၼင်ႇႁိုဝ်တေၵွၵ်းငၢႆႈၶႃႈယဝ်ႉ။ ဢၼ်ၼႆႉတေယႃႇပဵၼ်ၽွၼ်းလီယူႇၶႃႈၼႃႇ။ ယဝ်ႉၵေႃႈ ယဝ်ႉၶႃႈ ၶႃႈမႆႈတေလႄႈ ယဝ်ႉၵေႃႈ ဢဝ်တွင်မႃးၶႃႈၼႃႇ မႃးသႂ်ႇၼိူဝ်တွင်ၼေႃႈ မီႇႁေႃ မီႇၽိူၵ်ႇၶႃႈၼႃႇ မီႇလႅင်ၶႃႈၼေႃႈ။ ယဝ်ႉၵေႃႈ ၼႆႉပဵၼ်မီႇၶၢဝ်ၶႃႈၼႃႇ။ ယဝ်ႉၵေႃႈ မႃးႁေႃႇတွင်ၸိူင်ႉၼႆၶႃႈၼေႃႈ။ ဢဝ်ၵုင်ႈ လၢႆးႁဵတ်းႁႂ်ႈမၼ်းယၢပ်ႇ တေၸႅၼ်ႇ တေၸႅၼ်ႇပၢၼ်ၼႃႇ ၸႂ်ႉၶၢဝ်းယၢမ်းႁိုင်ၵႃႈ ၸႂ်ႉႁဵတ်းမႃး ထွၵ်ႇသႂ်ႇလွၵ်းၵၼ်မူတ်း တင်းသႂ်ႇၼႂ်းပဵတ်းၼႂ်းပၢတ်ႇမႃးမူတ်း။ ၼၼ်ႉ လၢႆးမၼ်း ဢဝ်ၶူဝ်ယဝ်ႉၵၼ်ၼႃႇ မႃးတမ်သႂ်ႇၼႂ်းၶူဝ်ၵၼ်ၼႃႇ မၼ်းၼိုတ်ႈဢဝ်ႁႂ်ႈၼၼ်ႉၼေႃႈ။ ၼၼ်ႉ ၸေႃႉပဵၼ်ႁူးၵေႃႈမႃး။ မၼ်းတေယၢင်ႈၵေႃႈႁူႉဝႃႈ ၼၼ်ႉၶႃႈၼႃႇ မႃးတၵ်းသႂ်ႇၼႂ်းဝၢၼ်ႇ ယဝ်ႉၵေႃႈဢဝ် မၼ်းယၢင်ႈၾႆးမႃးၵေႃႈ ယၢင်ႈၵေႃႈယၢင်ႈ မၼ်းတေႁေႃႇပိုဝ်ႉ လူဝ်ႇၵမ်းလိုၼ်းမႃး ၺႃးသၢၵ်ႇငွၵ်း တွၵ်ႇသႂ်ႇ တွၵ်ႇသႂ်ႇ ၼၼ်ႉ ႁဵတ်းမႃး တွၵ်ႇၵေႃႈဢမ်ႇယဝ်ႉ တွႆႇၵေႃႈဢမ်ႇယဝ်ႉ တမ်ၵေႃႈဢမ်ႇယဝ်ႉ ႁဵတ်းမႃး ၺႃးၶိူင်ႈပၼ်ႇ ၼၼ်ႉၼႃႇ ၶိူင်ႈပၼ်ႇၼၼ်ႉၼႃႇ ဝႆႉလီ ၼၼ်ႉ တမ်ဢမ်ႇယဝ်ႉ ၶူဝ်ၶႃႈၼႃႇ။ ယဝ်ႉ လၢႆးသႂ်ႇၵုင်ႈ လၢႆးသႂ်ႇၼမ်ႉၵေႃႈ တေလႆႈၵွင်ၵၼ်ၶႃႈၼႃႇ။ ၵွင်သႂ်ႇၵႃႈတွမ်ႉလႆႈၶႃႈၼေႃႈ။ တူၺ်းလၢႆးမၼ်း ၼၼ်ႉ ၸေႃႉပဵၼ်ႁူးၵေႃႈ တၵ်းၶိုၼ်ႈတၵ်းလူင်း။ ၶူဝ်ယဝ်ႉၶႃႈၼႃႇ။ ၵမ်းၼႆႉ မႃးသႂ်ႇဝႆႉၼႂ်းဢႅပ်ႇ ယဝ်ႉၵေႃႈ ဢဝ်ၶဝ်ႈမႃး ဢဝ်ၶႆႇၵႆႇတွၵ်ႇသႂ်ႇ တေႁႅင်ႈၵေႃႈ မူၼ်ႈၶႃႈၼႃႇ။ ၼၼ်ႉ ဢဝ်ထူင်မိုဝ်းမႃး ၼူတ်ႈသႂ်ႇ ၼူတ်ႈသႂ်ႇၶႃႈၼႃႇ။ ယဝ်ႉၵေႃႈ သႂ်ႇၼမ်ႉမၼ်း သႂ်ႇမီႇႁေႃ မီႇႁေႃတီႈႁဝ်းၸဵဝ်းဝႆႉၼႃႇ။ ၼၼ်ႉ ဢဝ်ၶဝ်ႈတင်းၶႆႇ တီႈၼုၵ်ႈမိူဝ်ႈၵႆႈ မႃးသႂ်ႇလေႃးထႅင်ႈ။ လၢႆးသႂ်ႇၵိရိယႃႇၵေႃႈ တေလႆႈၸႂ်ႉမႆႉထူဝ်ႇၶႃႈၼႃႇ။ ယဝ်ႉၵေႃႈ ဢဝ်ၵိရိယႃႇသႂ်ႇ တူၺ်းတႄႉ ဢႅပ်ႇမိူၼ်ၶဝ်ႈၽတ်းလီလီၼႃႇ။ ၵူၺ်းၼႃႇ လၢႆးႁဵတ်းၼႆႉ မၼ်းယၢပ်ႇၶႃႈၼႃႇၶႃႈ ဝူၼ်ႉတၼ်းမၼ်းၶႃႈၼႃႇ။ ၼၼ်ႉ ႁဵတ်းမႃး ၶဝ်ႈၽတ်းလီလီငၢမ်းငၢမ်း လူၺ်ႈတႃႇမၼ်းတေႁဵတ်းယဝ်ႉ မႆႈငၢႆႈၶႃႈၼႃႇ။ ၵပ်းတၢမ်းသႂ်ႇဝႃႈ ၼိူဝ်ႉၽႃႉမူၼေႃႈ ထၢင်ႇၵၢၼ်လႆႈၵျွင်းလီႁဵတ်းၶိုၼ်းၽူႈၼႃႇ။ ၽၢၵ်ႇတႄႉၵေႃႈ ၵူတ်းတိတ်းတၢမ်း ၵူတ်းလၢႆႉ ၵူတ်းသျႄးၶႃႈၼႃႇ ပိူဝ်ႈၵဵပ်းၶလိပ်ႉၸိူင်ႉၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈၵူတ်းတိတ်းတၢမ်းလႄႈ ပၼ်ႁႅင်းၶႃႈၼႃႇ။ ၵေႃႈတေမီးၶလိပ်ႉၸိူင်ႉၼႆ လူင်းပၼ်ၵူႈဝၼ်းၵူႈဝၼ်းၶႃႈၼေႃႈ။ ၵေႃႈမႂ်ႇသုင်ၵူႈၵေႃႉၶႃႈ။